မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၼႂ်းမိူင်းၶႄႇ လူင်ပွင်ၸိုင်ႈၶႄႇ သင်ႇပိၵ်ႉၽၵ်းတူလႅၼ်လိၼ်တႆးၶႄႇ ၵူႈႁူးၵူႈတၢင်း ပႃးၸဵမ်တႃႈႁိူဝ်းၸိူဝ်းၼႆႉလႄႈ ၶူဝ်းၶွင်ဢၼ်လုၵ်ႉမိူင်းတႆး သူင်ႇၶဝ်ႈၸူးမိူင်းၶႄႇ မိူၼ်ၼင်ႇ တႅင် ဢွႆႈ မၢၵ်ႇပၵ်ႉ ပႃးတင်းၶူဝ်းၶွင်တၢင်ႇမဵဝ်း ဢမ်ႇပဵၼ်ၵၢၼ်။ ၸဝ်ႈသူၼ်ဢွႆႈတီႈၼမ်ႉၶမ်း ဢမ်ႇၸၢင်ႈဢဝ်ဢွႆႈသူင်ႇၶဝ်ႈၼႂ်းမိူင်းၶႄႇ ဢွၼ်ၵၼ်ၵႂႃႇထွၵ်ႇပႅတ်ႈတီႈႁိမ်းၼမ်ႉမၢဝ်း လႆႈႁူႉၼင်ႇၼႆ။ ဢေႃႈ ၸႂ်ႈၶႃႈ ဢၼ်ႁဝ်းၶႃႈ ဢမ်ႇၸၢင်ႈႁဵတ်းႁႂ်ႈပိူၼ်ႈ ပိုတ်ႇပၼ်ႁဝ်းတီႈလႆႈ။ သမ်ႉဝႃႈ ၵႃးၵေႃႈ သမ်ႉဝႃႈ လူဝ်ႇဢဝ်ၶဝ်ႈမိူင်းၶႄႇ ဢၼ်ပဵၼ်ဢၼ်ၼႆႉ ဢဝ်တူၵ်းၼမ်ႉမၢဝ်းပႅတ်ႈမူတ်းလႄႈ။ ၵႃးပဵၼ်မိူင်း ၵႃးမိူင်းၶႄႇၶႃႈ။ ဢေႃႈ ၸႂ်ႈၶႃႈ ၵႃးသမ်ႉဝႃႈ ၵႂႃႇလႆႈယူႇ ဢွႆႈသမ်ႉဝႃႈ ဢမ်ႇၵႂႃႇလႆႈၶႃႈ။ ယူႇတီႈႁဝ်းၶႃႈ တီႈၼမ်ႉၶမ်းၼႆႉ တီႈလမ်းပွင်ၼႆႉ တေမီး 60 ၶႃႈ။ ဢၼ်ၼၼ်ႉဝႃႈ 60 ၼႆႉ မၼ်းပဵၼ်ၵႃးလူင် ဢၼ်ၼႆႉ လမ်းၼႆႉ လူဝ်ႇပဵၼ် 35 တၼ်ႇ။ ဢေႃႈ ယူႇတီႈတႃႈ ၶႃႈ တႃႈႁိူဝ်းဢၼ်ၼၼ်ႉ သမ်ႉ 18 လမ်းၶႃႈ။ ဢၼ်ယၢမ်းၸိူင်ႉၼႆ ႁဝ်းၶႃႈဝႃႈ ဢၼ်ၼၼ်ႉ ႁဝ်းၵွင်ႈၸမ်ႁႂ်ႈမၼ်းပေႃးႁဵင်ၶႃႈ။ ႁႂ်ႈမၼ်းလႆႈၶဝ်ႈဝႆႉ ယၢမ်းၸိူင်ႉၼႆ တေၶိုၼ်းတူဝ်ႈပႅတ်ႈၶႃႈ။ ဢူဝ်ႈ ဢၼ်လႆႈတႅပ်းၼႆႉ ဢေႇၵႃႇ ၼႆႉ ပဵၼ်ႁဵင်ၶႃႈ။ ဢေႃႈ ၶဝ်သမ်ႉဝႃႈ ပဵၼ်ယူႇၵႃႇလႃႇ ၵူဝ်ႇဝိတ်ႉ ၶဝ်ၵေႃႈဢဝ်လၢႆတီႈတၢင်းၼႆ ဝႃႈဝႆႉ ႁဝ်းၵေႃႈဢမ်ႇၸၢင်ႈႁဵတ်းၶႃႈ။ ပွတ်းထုင်ႉမၢဝ်း ထုင်ႉလွႆႁူဝ်သိူဝ်ၼႆႉ ၵူၼ်းမိူင်းၽုၵ်ႇဢွႆႈပဵၼ်လၵ်း ၼပ်ႉႁူဝ်ႁဵင်ဢေႇၶႃႈ။ ဢၼ်ပႆႇလႆႈတႅပ်းၵေႃႈ တိုၵ်ႉမီးတင်းၼမ်။ ယွၼ်ႉၶႄႇဢမ်ႇပၼ်ၶဝ်ႈမိူင်းလႄႈ မိူဝ်ႈဝႃးဝၼ်းလဵဝ် ၸဝ်ႈဢွႆႈလႆႈဢဝ်ဢွႆႈထွၵ်ႇတူၵ်းၼမ်ႉမၢဝ်း 400 တၼ်ႇယဝ်ႉ ဝႃႈၼႆ။ မိူဝ်ႈပီၵၢႆမႃးထိုင်ပီၼႆႉ ယွၼ်ႉဢမ်ႇၸၢင်ႈဢဝ်ၶူဝ်းၶွင်ဢၼ်ႁဵတ်းဢွၵ်ႇၼႂ်းသူၼ်ၶၢႆလႄႈ ၵူၼ်းမိူင်းၵေႃႈထူပ်းတၢင်းယၢပ်ႇတႃႇၵႃႉၶၢႆ လွင်ႈၵိၼ်လွင်ႈယမ်ႉတင်းၼမ်။ ဢူဝ်ႈ ဢၼ်ၼႆႉတႄႉ ပေႃးႁဝ်းမုင်ႈမွင်းႁႂ်ႈၶၢဝ်းတၢင်းတင်းပီ မၼ်းပဵၼ်မႃးလႄႈ ဢၼ်ၼႆႉၵေႃႈ မီးတၢင်းယၢပ်ႇၵိုတ်း လႄႈၼမ်ၶႃႈ။ ဢေႃႈ လွင်ႈၵိၼ်လွင်ႈယမ်ႉၵေႃႈ မၼ်းသဵင်ႈပီဢႃႈၶႃႈ။ ႁဝ်းၶႃႈဝႃႈ မၼ်းၵုမ်ႇထူၼ်ႈၶႃႈ။ ၵုမ်ႇထူၼ်ႈ။ ဢူဝ်ႈ ဢၼ်ၼႆႉတႄႉ ပဵၼ်ၵၼ်ၼမ်ၶႃႈ။ ႁဝ်းသမ်ႉၸၢင်ႈၵေႃႈဝႃႈ သူင်ႇဝႆႉ တေလႆႈငိုၼ်းမႃး သမ်ႉပဵၼ်မႃး ၵေႃႈလႆႈပဵၼ်တၢင်းႁၢပ်ႇၶီႈမၼ်းၼႆႉၶႃႈ။ ၸင်ႇလႆႈတႄႉ ၶီႈၵေႃႈဢမ်ႇၸၢင်ႈသၢႆႈၶႃႈ၊ တူဝ်ၵူၼ်းၵေႃႈဢမ်ႇၸၢင်ႈသၢႆႈ ၸင်ႇလႆႈ ဝႃႈၵိၼ်ၼမ်ႉၶႂ်ႈယၢပ်ႇဢႃႈ။ တႃႇတေပဵၼ်မႃးသူၼ်ဢွႆႈၼႆႉ ၵူၼ်းမိူင်းလႆႈၵႂႃႇၵူႈငိုၼ်း ယိမ်ငိုၼ်းသေလႄႈမႃးႁဵတ်း။ ယၢမ်းလဵဝ် ဢွႆႈ 1 တၢၼ်ႇ ပိူၼ်ႈသိုဝ်ႉၶၢႆၵၼ် 430 ယွၼ်ႇ၊ 1 ယွၼ်ႇမီး 250 ပျႃးလႄႈ မႅၼ်ႈငိုၼ်းမၢၼ်ႈ 1 တၢၼ်ႇ 107,500 ပျႃး။ ယွၼ်ႉဢမ်ႇၸၢင်ႈဢဝ်ၶၢႆလႆႈ ဢမ်ႇသူင်ႇၶဝ်ႈမိူင်းၶႄႇလႆႈလႄႈ ၵူၼ်းမိူင်းၵေႃႈထူပ်းတၢင်းယၢပ်ႇ ပဵၼ်ၼီႈပဵၼ်ၶွတ်ႇဝႆႉယူႇ။ ဢမ်ႇၵႃးဢွႆႈၵူၺ်း မၢၵ်ႇပၵ်ႉၸိူဝ်းၼႆႉၵေႃႈ ဢမ်ႇၸၢင်ႈၶၢႆလႄႈ ၵူၼ်းဝၢၼ်ႈဢဝ်မၢၵ်ႇပၵ်ႉလွင်ႈၸွမ်းၼမ်ႉမၢဝ်းတင်းၼမ် ဝႃႈၼႆ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။